မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈဢေႃႈ။ ၶႃႈတေမႃးလူဢၢၼ်ႇၼႄပၼ် ပပ်ႉပေႇတၢင်ႇ ႁေႃးတႃႇၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သႃႇထီႇမၢၼ်ႇသူႇ ထႅမ်ဝႆႉၼႆၶႃႈဢေႃႈ။ ၵူၼ်းၵိူတ်ႇလုၵ်ႈဝၼ်းၽတ်း ဢမ်ႇၼၼ်ၵေႃႈ ဝၼ်းၸႃႇတပတေး ၽွင်းဢႃႇယုလႆႈယူႇ 25 ပီၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇ ႁၢႆႉလၢႆႉမၼ်း ဢွၼ်တၢင်းၶႃႈ။ ၼႂ်းပီၸိူဝ်းၼႆႉ ပၢႆးယူႇလီၵေႃႈ ၸၢင်ႈယုပ်ႈယွမ်းဝႆႉ။ ငိုၼ်းတွင်းၼႆၵေႃႈ တၢၼ်ႇၶဝ်ႈဢမ်ႇၶဝ်ႈသေ ပဵၼ်ဢၼ်လပ်းပိၵ်ႉဝႆႉယူႇ။ ၵမ်ႇၸႃႇတႃႇပီၼႆႉ ဢမ်ႇပေႃးတူင်ႉၼိုင်ႁႅင်းသေ တေလီယူႇ။ သင်ဢမ်ႇၸႂ်ႈၸိူင်ႉၼၼ် ထၢင်ႇတေလီသေ ႁဵတ်းမဵဝ်းၼိုင်ႈယဝ်ႉမဵဝ်းၼိုင်ႈၸိုင် ယိင်ႈႁဵတ်းယိင်ႈၸၢင်ႈသဵင်ႈမူတ်းၵႂႃႇ ဝႃႈၼႆ။ ဢေႃႈၶႃႈ ႁဝ်းၶႃႈမႃးတူၺ်း ဢွၼ်တၢင်းသုတ်းမၼ်းၶႃႈဢေႃႈ။ လုၵ်ႈဝၼ်းၸႃႇတပတေးၶဝ် သင်ဢႃႇယုႁွတ်ႈထိုင်မႃး ၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႆႈယူႇၼႂ်းၸႃႇတပတေးလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉ ၼင်ႇပႃႈတႂ်ႈၼႆႉၼႆၶႃႈ။ ၸူဝ်ႈၵေႃႈလီယူႇ ၵူၺ်းၸဝ်ႈၵဝ်ႇၸၢင်ႈၶိုၼ်း ယႃႉတူဝ်ၸဝ်ႈၵဝ်ႇၶိုၼ်းယူႇ။ ၵၢၼ်ဢၼ်ထုၵ်ႇလီႁဵတ်းသမ်ႉဢမ်ႇႁဵတ်း၊ ၵၢၼ်ဢၼ်ဢမ်ႇထုၵ်ႇလီႁဵတ်းသမ်ႉႁဵတ်းလႄႈ တၢၼ်ႇၶိုၼ်ႈယႂ်ႇမႂ်ႇသုင်ယူႇသေတႃႉၵေႃႈ ပဵၼ်ဢၼ်ဢမ်ႇၶိုၼ်ႈယႂ်ႇမႂ်ႇသုင်ဝႆႉ။ ၼႂ်းပီၸိူဝ်းၼႆႉ ပၢႆးယူႇလီၵေႃႈ ၸၢင်ႈယုပ်ႈယွမ်းဝႆႉ။ ငိုၼ်းတွင်းၼႆၵေႃႈ တၢၼ်ႇၶဝ်ႈဢမ်ႇၶဝ်ႈသေ ပဵၼ်ဢၼ်လပ်းပိၵ်ႉဝႆႉယူႇ။ ၵမ်ႇၸႃႇတႃႇပီၼႆႉ ဢမ်ႇပေႃးတူင်ႉၼိုင်ႁႅင်းလႄႈ တေလီယူႇ။ သင်ဢမ်ႇၸႂ်ႈၸိူင်ႉၼၼ် ထၢင်ႇတေလီသေ ႁဵတ်းမဵဝ်းၼိုင်ႈယဝ်ႉမဵဝ်းၼိုင်ႈၸိုင် ယိင်ႈႁဵတ်းယိင်ႈၸၢင်ႈသဵင်ႈမူတ်းၵႂႃႇယူႇယဝ်ႉ။ ၼႃႈၵၢၼ်ၼႆႉၵေႃႈ ထုၵ်ႇလီႁဵတ်းဢၼ်ႁဝ်းယၢမ်ႈႁဵတ်းၸိူဝ်းၼၼ်ႉၵူၺ်းသေ ပေႃးၶၢႆႉလႅၵ်ႈၼႃႈၵၢၼ်ၸိုင် ယိင်ႈၶႅၼ်းတေၼႃႇၵႂႃႇထႅင်ႈလူးၵွၼ်ႇ။ ၸၢင်ႈလႆႈမႄးလွတ်ႇၼမ်ႉ ႁွင်ႈၼမ်ႉတီႈႁိူၼ်း။ ပေႃးယဝ်ႉ ၼႂ်းၵိဝ်ႇသဵၼ်ႈတၢင်း ဢၼ်ႁဝ်းၶႃႈယူႇၼၼ်ႉ ဢသုၽ မႃႇသႃႇ ၸၢင်ႈပေႃႇမႃး။ ပေႃးလႆႈထူပ်းၼမိၵ်ႈၼင်ႇၼၼ်ယဝ်ႉ ၸဝ်ႈၵဝ်ႇတေလႆႈဢွၵ်ႇၶၢဝ်းတၢင်း။ ပေႃးဢွၵ်ႇၶၢဝ်းတၢင်းမႃးယဝ်ႉၼႆၵေႃႈ ပွၵ်ႈမႃးၵမ်ႇၸႃႇတႃႇၸဝ်ႈၵဝ်ႇၶိုၼ်းယူႇယဝ်ႉ။ ၵွပ်ႈလိၼ် ၵွပ်ႈဢမူၺ်ႇ ၵွပ်ႈၼၢင်းယိင်းလႄႈ ၸၢင်ႈလႆႈလၢတ်ႈၵႂၢမ်း။ သင်ပဵၼ်ၽူႈမီးၼႃႈႁိူၼ်း ၸၢင်ႈလႆႈၶၢမ်ႇတၢင်းၵေႃႉၽၢၵ်ႈၼႃႈႁိူၼ်းႁဝ်း ထၢင်ႇပိူင်ႈထၢင်ႇၽိတ်းၼိူဝ်ႁဝ်းဝႆႉ။ ၸဝ်ႈၵဝ်ႇၵူၺ်းဢမ်ႇၸႂ်ႈထူပ်းလွင်ႈယၢပ်ႇၽိုတ်ႇ၊ ၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇၸိူဝ်းၼၼ်ႉၵေႃႈ ၸၢင်ႈထူပ်းတၢင်းယၢပ်ႇၽိုတ်ႇဝႆႉႁင်းၽႂ်မၼ်းယူႇ။ ဢမ်ႇႁိုင်ဢမ်ႇၼၢၼ်း ႁူဝ်ၵေႃႈၸၢင်ႈၶႆႈဝႆႉ။ ၵွပ်ႈငိုၼ်းတွင်းသေလႄႈ ၸၢင်ႈလႆႈထူပ်းတၢင်းမႆႈ။ ပီၼႆႉၵမ်ႇၸႃႇတႃႇဢမ်ႇလီ၊ ႁဵတ်းလွင်ႈသင်ၵေႃႈ တၢင်းႁိူဝ်ႉတၢင်းလႆႈ တေဢမ်ႇၵိုင်ႇငၢမ်ႇၵၼ်။ တေလႆႈႁဵတ်းဢၼ်ၼႆႉလူႇလူႇ ဢၼ်ၼၼ်ႉလူႇလူႇသေ ၶၢဝ်းယၢမ်းတေသဵင်ႈမူတ်းၵႂႃႇပႅတ်ႈလၢႆလၢႆ။ ၵၢၼ်ငၢၼ်းတေဢမ်ႇထိုင်ႁူဝ်ထိုင်ႁၢင်ဝႆႉယူႇယဝ်ႉ။ တီႈႁိူၼ်းၵူၼ်းမေႃလႅၼ် ၸၢင်ႈၽႅဝ်မႃးလႄႈ ပေႃးပႅၵ်ႇၼႃႈၸိုင် ဝႆႉသတိတႃႉ ၸၢင်ႈပႃးၵႂႃႇယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 3182။ တူဝ်မႄႈလိၵ်ႈဢၼ်ပၼ်ၽွၼ်းလီပီၼႆႉသမ်ႉ ၸ ၺ ဢ ယ ရ ၵ ၶ င။ ယႃႇတလႃႇ ဝၼ်းၸႃႇတပတေး ဢမ်ႇၼၼ်ဝၼ်းၽတ်း တမ်းၶမ်ႈ 3 မူင်း သိုဝ်ႉၶဝ်ႈသၢၼ် 5 ပေႇ ၵႂႃႇလူႇတီႈၵျွင်းမုၼ်ၸဝ်ႈ ဢမ်ႇၼၼ်ၼၢႆးၶၢဝ်တႃႉ။ လူႇတၢၼ်းပၼ် ၵႃႈယူတ်းၵႃႈယႃ တမ်ႈတီႈၵူၼ်းထဝ်ႈ ဢမ်ႇယူႇလီၼၼ်ႉတႃႉ။ လိူၼ်မႂ်ႇလိူၼ်လွင်ႈ ပေႃးထိုင် 9 ၶမ်ႈ ဢဝ်ၼမ်ႉၵွပ်ႇၽီႇၼိုင်ႈၵွၵ်း ၶဝ်ႈမုၼ်းၶႆႇၵႆႇၵဝ်ႈၶႅပ်း တၢင်ႇသွမ်းပၼ်ၽြႃးတီႈႁိူၼ်းၸဝ်ႈၵဝ်ႇၼၼ်ႉတႃႉ။ ဢၼ်ငႅမ်ႉဢၼ်ၶိူၵ်ႈၸိူဝ်းၼၼ်ႉ တၵ်းတေယဵၼ်ႁၢႆၵႂႃႇယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉဢၼ်သြႃႇထီႇမၢၼ်ႇသူႇတႅမ်ႈဝႆႉၼႆၶႃႈဢေႃႈ။ ဢဝ်မႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၵူႈၵေႃႉၵူႈၵူၼ်းထႅင်ႈၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။